ပီႈၼွင်ႉတင်းလၢႆ လႆႈတၢင်းၵႄႇၶျွတ်ႈ လႆႈတၢင်းၽြႃးပဵၼ်ၸဝ်ႈမႃးၸႃႉၸွႆႈထႅမ် ၵူႈလွင်ႈလွင်ႈ ပိူဝ်ႈႁဝ်းၶႃႈယၢမ်ႈတိုၵ်ႉဢသၢၵ်ႈလိပ်းယူႇ ၼႂ်းမိူင်းၵူၼ်းၵၢင်လူင်ၼႆႉၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈ မႄးႁႅင်းပၼ် ပုၼ်ႈတႃႇႁဝ်းႁႃးပီႈၼွင်ႉ လႆႈမႃးႁူပ်ႉထူပ်းၵၼ်ထႅင်ႈ ၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈပၼ်ဢဵၼ်ပၼ်ႁႅင်း ႁူဝ်ၶေႃႈမၼ်းၼၼ်ႉၸိုင် ၽူႈလႂ်ပဵၼ်ၵူၼ်းသိုဝ်ႈတေႃႇ ၼႆၶႃႈဢေႃႈ။ ဢေႃႈၶႃႈ မီးၼႂ်းၵျၢမ်းသႃႇလႃႇ မၢႆ 34 တွၼ်ႈ 15 ၼၼ်ႉယူႇၶႃႈဢေႃႈ။ ထႃႇဝရႃႉၽြႃး ပႂ်ႉလူပႂ်ႉတူၺ်း ၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉယူႇသေလႄႈ ထွမ်ႇငိၼ်းဢဝ်သဵင်ဢၼ်ၶဝ်ႁွင်ႉသႅၼ်ႇၼၼ်ႉယူႇဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးၶႆႈၸႂ်တူၺ်း ၵူၼ်းသိုဝ်ႈတေႃႇ ၼေႃႈ ယဝ်ႉၵေႃႈ ၵူၼ်းဢမ်ႇသိုဝ်ႈတေႃႇ။ ပေႃးၶႃႈလၢတ်ႈၵႂၢမ်းၽၢႆႇလေႃးၵႁဝ်းၶႃႈၼႆႉၼႆ ၵူၼ်းသိုဝ်ႈၵူၼ်းယူဝ်း ၼေႃႈ ယဝ်ႉၵေႃႈ ၵူၼ်းဢမ်ႇသိုဝ်ႈဢမ်ႇယူဝ်း ၼႆၵေႃႈ လၢတ်ႈလႆႈၶႃႈၼေႃႈ။ ဢေႃႈၶႃႈ ၵူၼ်းသိုဝ်ႈတေႃႇ လႄႈ ၵူၼ်းဢမ်ႇသိုဝ်ႈတေႃႇ မၼ်းပိူင်ႈၵၼ်ၵႂႃႇၵၼ်ၸိူင်ႉႁိုဝ်၊ ၽူႈလႂ်သမ်ႉပဵၼ်ၵူၼ်းသိုဝ်ႈတေႃႇတႄႉတႄႉ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးၶႆႈၸႂ်တူၺ်းၼၼ်ႉၸိုင် ၽြႃးပဵၼ်ၸဝ်ႈ ႁႄႉႁူထွမ်ႇငိၼ်း ၶေႃႈၵႂၢမ်းဢၼ်တိူင်ႇၵဝ်ႇလေႃႈယွၼ်းသူးထိုင်တီႈ ၽြႃးပဵၼ်ၸဝ်ႈ ၵူၼ်းၵေႃႉဢၼ်သိုဝ်ႈတေႃႇၼၼ်ႉၼႆၶႃႈ။ ၵူၼ်းၵေႃႉဢၼ်သိုဝ်ႈတေႃႇလႄႈ ၵူၼ်းၵေႃႉဢၼ်ဢမ်ႇသိုဝ်ႈတေႃႇ မၼ်းၵေႃႈၵႂႃႇၵၼ် ႁႅင်းၼႃႇတႄႉတႄႉၶႃႈဢေႃႈ။ ပဵၼ်ႁိုဝ်လႄႈၼႆ ၵူၼ်းဢမ်ႇသိုဝ်ႈဢမ်ႇယူဝ်း ၵူၼ်းဢမ်ႇသိုဝ်ႈတေႃႇ ဢၼ်ဝႃႈၼၼ်ႉ ပွင်ႇဝႃႈပဵၼ်ၵူၼ်းပႅတ်ႉ ၵူၼ်းလႅၼ် ပဵၼ်ၵူၼ်းဢၼ်ၸၢင်ႈမေႃႁဵတ်းတၢင်းၽိတ်း တုၸရိူၵ်ႈ ပဵၼ်ၵူၼ်းၵေႃႉဢၼ်မီးဝႆႉယူႇၼႂ်း ပုတ်ႈၵၢမ်ႇတၢင်းၽိတ်းလူင် ပွင်ႇဝႃႈပဵၼ်ၵူၼ်းၵေႃႉဢၼ်ဢမ်ႇပႆႇပူၼ်ႉလွတ်ႈလွတ်ႈလႅဝ်း ၼႆႉပဵၼ် ပွင်ႇဝႃႈပဵၼ်ၵူၼ်းဢၼ်ဢမ်ႇသိုဝ်ႈတေႃႇ ၵူၼ်းဢၼ်ဢမ်ႇသိုဝ်ႈဢမ်ႇယူဝ်း ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈလႆႈႁူႉ ၵူၼ်းဢၼ်သိုဝ်ႈတေႃႇ ၵူၼ်းဢၼ်သိုဝ်ႈဢၼ်ယူဝ်းသမ်ႉပဵၼ်ၸိူင်ႉႁိုဝ်။ တီႈတႄႉမၼ်း ၵူၼ်းႁဝ်းၶႃႈၼႆႉ တႃႇတေသိုဝ်ႈယူဝ်းၼႆၼႆႉ ႁဝ်းၶႃႈလႆႈႁၼ် သိုဝ်ႈၼႃႈတႂ်တႃႁဝ်းၶႃႈပီႈၼွင်ႉ မၼ်းၵေႃႈမီးယူႇၵမ်ႈဢေႇဝႆႉၶႃႈ။ ၵမ်ႈၼမ်ၼႆႉ ဢမ်ႇသိုဝ်ႈဢမ်ႇယူဝ်း ပဵၼ်ၵူၼ်းဢၼ်ဢမ်ႇသိုဝ်ႈတေႃႇ။ ၵူၼ်းဢၼ်သိုဝ်ႈတေႃႇဢၼ်ဝႃႈၼၼ်ႉသမ်ႉ ပဵၼ်ၵူၼ်းၸိူင်ႉႁိုဝ်။ ဝၼ်းမိူဝ်ႈၼႆႉ ပေႃးၶႃႈမႃးၶႆႈၸႂ်တူၺ်းၼၼ်ႉၸိုင် သင်ဝႃႈႁဝ်းၶႃႈၶႂ်ႈပဵၼ်ၵူၼ်းဢၼ်သိုဝ်ႈတေႃႇ ၵူၼ်းသိုဝ်ႈ ၵူၼ်းယူဝ်းၼၼ်ႉၸိုင် ၼေႃႈ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈတေလႆႈဢွၼ်ၵၼ်ႁူႉပွင်ႇဝႃႈ မိူဝ်ႈႁဝ်းၶႃႈတိုၵ်ႉပဵၼ်ၵူၼ်းၵဝ်ႇ မိူဝ်ႈၽွင်းယၢမ်းတိုၵ်ႉမေႃလႅၼ် မိူဝ်ႈၽွင်းယၢမ်းတိုၵ်ႉမေႃႁဵတ်းဢပျတ်ႈတုၸရိူၵ်ႈ မိူဝ်ႈၽွင်းယၢမ်းတိုၵ်ႉမီးၼႂ်းဝူတ်ႈဢပျတ်ႈ ဢၼ်ဢမ်ႇလီငၢမ်း တင်းသဵင်ႈၼၼ်ႉၶႃႈ ပဵၼ်ၵူၼ်းဢၼ်ဢမ်ႇသိုဝ်ႈတေႃႇ။ ၵူၼ်းသိုဝ်ႈတေႃႇဢၼ်ဝႃႈၼၼ်ႉ တႃႇတေလႆႈႁူပ်ႉထူပ်းၼၼ်ႉၸိုင် ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈမႃးတူၺ်း မိူဝ်ႈဢၼ်ၸဝ်ႈယေႇသုၶရိတ်ႈ မႃးၶၢမ်ႇၸဵပ်းၶၢမ်ႇသႅၼ်ႇ ၼိူဝ်ႉလိူတ်ႈမၼ်းၸဝ်ႈ သိုပ်ႇယွႆႉ တူၵ်းပုၼ်ႈတႃႇဝူတ်ႈဢပျတ်ႈၵူၼ်းႁဝ်းၶႃႈတင်းလၢႆ တႃႇတေလႆႈပူၼ်ႉလွတ်ႈလွတ်ႈလႅဝ်း။ မၼ်းၸဝ်ႈမႃးၶၢမ်ႇၸုၼ်ႉဢသၢၵ်ႈ ၼိူဝ်သဝ်မႆႉဝႃးမိုဝ်းၵႂႃႇ။ ၶေႃႈၼႆႉၶႃႈ သင်ဝႃႈၵူၼ်းၵေႃႉဢၼ်လႆႈယုမ်ႇယမ်ႁပ်ႉတုင်းဢဝ်ဝႃႈ ၸဝ်ႈယေႇသု မႃးၶၢမ်ႇၸဵပ်းၶၢမ်ႇသႅၼ်ႇ မႃးၶၢမ်ႇၸုၼ်ႉဢသၢၵ်ႈ ပုၼ်ႈတႃႇဝူတ်ႈဢပျတ်ႈတၢင်းၽိတ်းလူင် ဢၼ်မီးမႃးတင်းသဵင်ႈ။ သင်ႁဝ်းၶႃႈယုမ်ႇယမ်ႁပ်ႉတုင်းဢဝ်ၶေႃႈၼႆႉၵေႃႈ ပွင်ႇဝႃႈပဵၼ်ၵူၼ်းသိုဝ်ႈတေႃႇ ၼႂ်းၽြႃးပဵၼ်ၸဝ်ႈ ယဝ်ႉၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးၶႆႈၸႂ်ဝူၼ်ႉတူၺ်း မၼ်းၸဝ်ႈမႃးၶၢမ်ႇၸုၼ်ႉဢသၢၵ်ႈ ၼိူဝ်သဝ်မႆႉဝႃးမိုဝ်းၵႂႃႇ ထိုင် 3 ဝၼ်းၵူၺ်းၶႃႈဢေႃႈ။ မၼ်းၸဝ်ႈၶိုၼ်းလုၵ်ႉၶိုၼ်းလိပ်း ပဵၼ်ၸဝ်ႈဢၼ်ဢသၢၵ်ႈလိပ်း တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်သၢၵ်ႈသေႇ လွင်ႈဢၼ်ၵူၼ်းသိုဝ်ႈတေႃႇၶဝ် ႁွင်ႉႁႃ ဢေႇႁႃ ၵဝ်ႇႁႃ လဝ်ႈယွၼ်းသူးထိုင်တီႈၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈဢိူဝ်ႈၶႃႈဢေႃႈ။ မၼ်းၸဝ်ႈၸွႆႈထႅမ်ပၼ်လႆႈၵူႈလွင်ႈလွင်ႈ။ မၼ်းမီးတီႈႁဝ်းၶႃႈ တႃႇတေလႆႈယုမ်ႇယမ်လူၺ်ႈၸႂ် ႁပ်ႉတုင်းလူၺ်ႈသူပ်း လွင်ႈဢၼ်ဝႃႈ ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈၵဝ်ၶႃႈ ၶႃႈႁဝ်းၶဝ် ပီႈၼွင်ႉၵူၼ်းၵူႈၵေႃႉ ႁဝ်းၶႃႈဢွၼ်ၵၼ်ယုမ်ႇယမ် ႁပ်ႉတုင်းဢဝ်လႆႈၶႃႈဢေႃႈ။ သင်ဝႃႈႁဝ်းၶႃႈ ပီႈၼွင်ႉတင်းလၢႆ ၶႂ်ႈပဵၼ်ၵူၼ်းသိုဝ်ႈတေႃႇ ၼႂ်းၽြႃးပဵၼ်ၸဝ်ႈလႄႈ ၶႂ်ႈႁႂ်ႈၽြႃးပဵၼ်ၸဝ်ႈ ႁႄႉႁူထွမ်ႇငိၼ်း ၵူၼ်းၵေႃႉဢၼ်သိုဝ်ႈတေႃႇၼၼ်ႉၸိုင် ဝၼ်းမိူဝ်ႈၼႆႉၶႃႈ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ဢၼ်မီးၼႂ်းၵျၢမ်းသႃႇၼႃႇ မၢႆ 34 တွၼ်ႈ 15 ၼႆႉ ပၼ်ဢဵၼ်ပၼ်ႁႅင်းႁဝ်းၶႃႈ ပီႈၼွင်ႉၼၼ်ႉလႄႈ ႁဝ်းၶႃႈပီႈၼွင်ႉ ဢွၼ်ၵၼ်ႁပ်ႉတုင်းဢဝ် ယုမ်ႇယမ်လူၺ်ႈ တၢင်းဢၼ်ၽြႃးပဵၼ်ၸဝ်ႈ မႄးႁႅၼ်းၶိုင်ပွင် ပုၼ်ႈတႃႇတေလႆႈယုမ်ႇယမ်ၸဝ်ႈယေႇသု မႃးၶၢမ်ႇတၢႆထၢင်ႇ ပူၼ်ႉဢပျတ်ႈ တၢင်းၽိတ်းၵဝ်ၶႃႈ တင်းမူတ်းၵႂႃႇယဝ်ႉ။ ထိုင် 3 ဝၼ်း ၸဝ်ႈလုၵ်ႉၶိုၼ်ႈလိပ်းၶႃႈဢေႃႈ။ ၶႃႈႁဝ်းယုမ်ႇယမ်ႁပ်ႉတုင်းဢဝ် ၶေႃႈၼႆႉ ၵူၺ်းၵေႃႈ ႁဝ်းၶႃႈ ပီႈၼွင်ႉတင်းလၢႆ လႆႈတၢင်းၵႄႇၶျွတ်ႈ လႆႈတၢင်းၽြႃးပဵၼ်ၸဝ်ႈ မႃးၸႃႉၸွႆႈထႅမ် ၵူႈလွင်ႈလွင်ႈ မိူဝ်ႈႁဝ်းၶႃႈ ယၢမ်ႈတိုၵ်ႉဢသၢၵ်ႈလိပ်းယူႇ ၼႂ်းမိူင်းၵူၼ်းၵၢင်လူင်ၼႆႉၶႃႈဢေႃႈ။ ၵွပ်ႈၼႆ ပီႈၼွင်ႉၶဝ်ၶႃႈ ဝၼ်းမိူဝ်ႈၼႆႉ ၽူႈလႂ်ပဵၼ်ၵူၼ်းသိုဝ်ႈတေႃႇ ဢၼ်ဝႃႈၼၼ်ႉ ၶႂ်ႈဢဝ်တင်းၶေႃႈၵႂၢမ်းၽြႃးပဵၼ်ၸဝ်ႈသေလႄႈ ႁႂ်ႈလႆႈမႃးယိုၼ်ႈၽႄ ပၼ်ဢဵၼ်ပၼ်ႁႅင်း ၵႃႈပီႈၵႃႈၼွင်ႉၶဝ် မီးၸိူင်ႉၼင်ႇၼႆယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။